မႂ်ႇသုင်တင်းသဵင်ႈၶႃႈ။ မိူဝ်ႈလဵဝ်ႁဝ်းၶႃႈၵေႃႈ တၢင်းတိုၵ်ႉမီးယူႇတီႈဝၢၼ်ႈဢုင်းသီးၼႆၶႃႈ တွၼ်ႈ 2 ၼႆၶႃႈၼေႃႈ။ สวัสดีค่ะทุกท่านค่ะ เรายังอยู่ที่บ้านอุ้งซี้อยู่เลยนะคะ ตอน 2 นะคะ เพราะยาวเกินไป โมก็เลยทำเป็นสองตอนนะคะ ตอนนี้เรามานั่งรอสาวอีกคนนึง กำลังไปไร่ น้องบอกกำลังจะกลับมานะคะ เราก็เลยต้องรอเจอน้องก่อนนะคะ คลิปนี้จะทำอะไรกันบ้าง อย่าลืมติดตามชมให้กำลังใจด้วยนะคะ ယိၼ်းၸူမ်းယႂ်ႇယႂ်ႇၼမ်ၼမ် တီႈၶဝ်ႈမႃးပၼ်ႁႅင်းၶႃႈ။ ตอนนี้เราก็มารอน้องอีกคนหนึ่งนะคะ เขาไปไร่ บอกยังไม่กลับ เนี่ย มาแล้ว ก็น่าจะมาแล้วแหละ อีกนิดเดียวนะคะ ၶဝ်မႃးပႂ်ႉထႅင်ႈၵေႃႉ မႃးပႂ်ႉၼၢႆးၼေႃႇ သႅင်လူႇၼႆႉၼေႃႈ။ သူၺ်ႇလူႇ။ ဢေႃႈ သူၺ်ႇလူႇ မႃးပႂ်ႉသူၺ်ႇလူႇ ဢုင်းသီး ပႂ်ႉတူၺ်းဝႃႈၼင်ႇၼႆၸႂ်ႈ။ မႃးလႄႈ။ ႁႂ်ႈယွတ်ႈတေမႃးတၢင်းပုၼ်ႉၼႆၵေႃႈ ႁဝ်းၵၼ်ပႂ်ႉတူၺ်းယူႇၼႃႇ။ ပဵၼ်ၼႆယူႇလီယူႇဢႃႈ။ ယူႇလီယူႇၶႃႈ။ ၵႂႃႇၵိၼ်ၸၢင်ႈႁႃႉ ၵႂႃႇၸွမ်းဝၼ်းႁႃႉ ၵႂႃႇဢဝ်ဝၼ်းပိူၼ်ႈၼႃႇ။ ဢေႃႈ ၵႂႃႇၵၢၼ် ၶႃႈ။ ဢေႃႈ ၵႂႃႇႁႆႈၸဝ်ႈၵဝ်ႇ။ ၶႃႈ။ ဢေႃႈ ဢမ်ႇဢဝ်ၵူၼ်းၸၢင်ႈဢႃႈ။ ဢႃးလူဝ်း လဝ်ႈပႄႇၸႂ် လႆႈမႃးၼႆႉ ၵႂႃႇလႆႈမႃး ၵႂႃႇလွင်းၶဝ်ႈၵၢပ်ႇမႃးၶႃႈ။ ၵႂႃႇလွင်းၶဝ်ႈၵၢပ်ႇမႃး။ ဢေႃႈ ဢမ်ႇဢဝ်ၵူၼ်းၸၢင်ႈဢႃႈ။ ဢဝ်ၵႂၢမ်းဢဵၼ်ႇမႃးၶႃႈ။ ဢေႃႈ ႁဝ်းတႄႉတႄႉဝႃႈ ႁဝ်းတေမႃးၵိၼ်ၸၢင်ႈၼႆႉၼႃႇ။ လႆႈၶႃႈၼႃႇ။ ၼိုင်ႈဝၼ်းၵႃႈႁိုဝ်ဢႃႈ။ ဝၼ်း 2000 ၶႃႈ မႃးသင်ႇၶႃႈ သွင်ၵေႃႉ 4000 ၶႃႈ။ ၼိုင်ႈဝၼ်း 2000 ဢလူဝ်း လႃႈလီႁဵတ်း ပိူၼ်ႈၼွၼ်း ပိူၼ်ႈပၼ် ၼိုင်ႈဝၼ်း 5000 ပၼ်ႁဝ်း 2000 ၵူၺ်းဝႃႈ။ လႆႈတေၵႂႃႇႁဵတ်းႁၢင်ႈႁႄႉၵေႃႈ ၼွၼ်းဝၼ်းႁၢင်ႈ။ ပဵၼ်ႁိုဝ် ယူႇလီယူႇဢႃႈ။ ယူႇလီဢႃႈ မႂ်ႇသုင်ၶႃႈ ယူႇလီၶႃႈ။ ယူႇလီဢႃႈ။ ဢေႃႈ လႄႈ ယွတ်ႈတဵမ်ၺႃးၼႃႇ။ ဢဝ်ၶဝ်ယူႇလီယူႇၶႃႈၼေႃႈ။ ယူႇလီၵူႈၵေႃႉႁႃႉ။ ပႃးၶဝ်ၵႆႉၵႄႈႁႃႉၼေႃႈ။ ၵႂႃႇႁဵတ်းႁႆႈတၢင်းႁိူၼ်းတၢင်းႁိူၼ်း။ ဢေႃႈ ၶႃႈတႄႉ လႆႈဝၢင်းသူၺ်ႇလူႇၶႃႈ ဢမ်ႇလူဝ်ႇဝႃႈၵူၼ်းၸၢင်ႈၼႃႇ။ မၼ်းတေပၼ်ၶႃႈ ၼိုင်ႈဝၼ်း 2000 ၵူၺ်းၶႃႈဝႃႈၼႃႇ။ ၸိုဝ်ႈသင်ၼႆႉ ၸိုဝ်ႈသင်ၼႆႉ ၸိုဝ်ႈသင်ၼႆႉ။ ၸိုဝ်ႈဢၢႆႈလုၺ်း ชื่อหลุย โอ้ ชื่ออย่างหรูเลย ဢမ်ႇလူဝ်ႇထိုင်ၼမ်ႉလၼ်ႈၼႃႇၼေႃႈ မိူဝ်းၸမ်တၢင်းတႄႉ ဝႄႉလူင်မိူဝ်း။ တေမိူဝ်းထိုင်ႁိူၼ်းလႄႈ။ ၼႆႉ ၼွင်ႉၸိုဝ်ႈၸၢမ်ၼူၼ်း ပဵၼ်ၼွင်ႉသူၺ်ႇလူႇ။ မႃးလႃႈ ဢမ်ႇသိမ်းၵၼ်လႄႈ မႃးႁၼ်ၼင်ႇ လိုဝ်ႈႁိူဝ်ႉၵွၼ်ႇၼႃႇ ၵႂႃႇႁႆႈမႃးၵေႃႈ ႁိူဝ်ႉၼႆႉၼႃႇ။ တေႁဵတ်းသင်ဢႃႈ ၵမ်းၼႆႉ ပေႃးၵႂႃႇႁႆႈမႃးႁႃႉ ၸေႃးၾႆး ၸေႃးၾႆး แปลว่า ႁႅင်း ၸေႃးၾႆးၼႆႉ ၸေႃး ႁႃႉ ၽၵ်းၼွႆႉ ปลูกไว้ในสวนน่ะ ဢေႃႈ လႆႈယဝ်ႉ။ ၵႂႃႇလႆႈ ႁဝ်းမႃးၵိၼ်ၸွမ်းၵၼ် တႄႉႁႃႉ ႁႃႉ မႃးႁႃႉ ၵႂၢင်ဢေႃႈ။ ဢေႃႈ။ ၵေႃႈ သႂ်ႇပၼ်လႄႈ။ ဢေႃႈ မိူဝ်ႈၵႆႉၵႆႉၶႃႈၼေႃႈ။ မိူဝ်ႈၵႆႉၼႃႇ မီးၵေႃႈ မၼ်းတေႁၼ်ပွၵ်ႈလဵဝ်ၼႃႇ ၼေႃႈ။ ၼၼ်ႉႁၼ်ၵၼ်ၼႃႇ ပေႃးႁၼ်ၼမ်ႉၵွၼ်ႈယႂ်ႇၸွင်ႇ။ หนูจะตามน้องไปถ่ายอีกครั้งหนึ่งนะคะ တေၵႂႃႇပေႃႉတီႈတႃႈၼမ်ႉထႅင်ႈၵမ်းၼိုင်ႈၼႆၶႃႈ။ ၵႂႃႇဢၢပ်ႇၼမ်ႉတီႈၼႆႈၵူႈၶမ်ႈဢႃႈ။ ဢေႃႈ။ เราจะไปที่ท่าอาบน้ำท่าเดิมนะคะ ႁဝ်းၶႃႈတေဢွၼ်ၵႂႃႇဢၢပ်ႇၼမ်ႉတီႈတႃႈၼမ်ႉ ဢၼ်ႁဝ်းယၢမ်ႈၵႂႃႇဢၢပ်ႇၼၼ်ႉ။ တီႈႁိူၼ်းၵေႃႈမီးၼမ်ႉမေႃႇ ႁဵတ်းသင်လႄႈ ဢမ်ႇဢၢပ်ႇၼမ်ႉတီႈႁိူၼ်း။ ဢေႃႈ ယူႇလီဢေႃႈဝႃႈ မႃးလႄႇဢေႃႈ။ คุณป้าให้ข้าวเหนียวกลับบ้านด้วย โอ้ เยอะมากๆ แล้วก็น้องกำลังไปเก็บผักด้วยนะคะ ပႃး ၶႃႈမီးထူင်ၸေႈ ၶႃႈၵူဝ်ဝႃႈၾူၼ်တူၵ်းၼႆ။ ယေး ၸူမ်းၶႃႈပႃႈ။ လႅဝ် ဝႆႉၽုၵ်ႇဢႃႈ။ လႆႈယူႇ ၼမ်ၼႃႇၼၼ်ႉ။ ၼမ်မၼ်း ၼမ်မၼ်းၼၼ်ႉ ဢဝ်သီႇႁႃႈတူၼ်ႈၵႄႈ ၼမ်မၼ်းၼမ်။ ဝႆႉၽုၵ်ႇဢႃႈ သူၼ်တၢင်းၼႆႉၵႂၢင်ႈႁႄ သူၼ်တၢင်းႁဝ်း။ นี่น้องจะให้เอาไปปลูกที่บ้านนะคะ แม่หมากၽိတ်ႉ တွၼ်ႈၼႆႉၵေႃႈ တွၼ်ႈၶႃႈဝႃႈၼႃႇ။ ၵဵင်ႇၸႂ်ဢေႃႈ။ ၵဵင်ႇၸႂ်ႁႅင်းႁႅင်းဢေႃႈ။ นี่ก็จะฝากกลับบ้านอีกนะคะ เยอะมากๆ ၸူမ်းၶႃႈ။ ႁႄႇလူဝ်ႇ ၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ႁႄႇလူဝ်ႇ ဝႃႈၶႃႈ မႃးဢုင်ႉသီႇ သီႇႁႃႈဝၼ်းလႄႈ မွႆးမူတ်းဢႃႈ။ ၸူမ်းၶႃႈပႃႈ။ ပဵၼ်ႁင်းတီႈ ၼႄႇ ပဵၼ်ၼေႃႈ။ ဢမ်ႇၸႂ်ႈ ပဵၼ်မႄႈမၼ်းၼႆႉ။ လိူမ်ႈလႄႈ ႁဝ်းဢမ်ႇပေႃးမေႃႁေႃႈၶႅၼ်ႇၼႆႁႃႉ။ လႆႈဢဝ်ႁႃႉ ပႃႈ တၢင်းႁဝ်း ဢမ်ႇပေႃးမီးတီႈသွမ်းၼမ်ဢႃႈ။ ဢမ်ႇမိူဝ်းဝႄႉတီႈႁိူၼ်းၼႃႇ ပႃႈၼႃႇ။ ဢဝ်လူဝ်ႇမိူဝ်းမၢၵ်ႇမူင်ႈၼႃႇ။ ဢူဝ်ႇၶေႇ ၵမ်းတေမိူဝ်းဝႄႉတီႈႁိူၼ်း။ ႁႃႉ။ ဢိူဝ်ႈ ၵမ်းတေမိူဝ်းဝႄႉတီႈႁိူၼ်း။ လိုမ်းမိူဝ်း။ သွမ်းႁႃလုင်းၼႆႉ မႃး။ ဢေႃႈ ဢေႃႈၶႃႈ။ ဢေႃႈ မႃးၶႃႈ မႃးမိူဝ်ႈလႂ် သူၼ်တေမူၺ်ႉမိူဝ်ႈၼၼ်ႉ။ ဢေႃႈ လႆႈဢေႃႈ ၶႃႈတေမႃး။ ဢေႃႈ။ ပိူၼ်ႈဝႃႈမူၺ်ႉ ပိူၼ်ႈဝႃႈ တေလႆႈၸဵဝ်းဢွၵ်ႇမႃးၼႃႇ။ ဢေႃႈၶႃႈ ၸူမ်းမိူၼ်ၵၼ်ၶႃႈ။ ဢလူဝ်း တေပႄႉမိူဝ်းၼႆႉ မႄႈမၢၵ်ႇၽိတ်ႉ ၽၵ်းၼွႆး ယဝ်ႉၵေႃႈ ထူဝ်ႇ မၢၵ်ႇၶိူဝ် ယဝ်ႉၵေႃႈ ၶဝ်ႈၼဵဝ် ၼႆႉ လႆႈၶႃႈပႃႈ မီးတင်းတႆးၵေႃႈမီးဢေႃႈ။ ဢေႃႈၶႃႈ ၼႆႉ ပႃႈႁဝ်းၶဝ် တွၼ်ႈမိူဝ်းၶႃႈၼႆႉ ပႆႇမူတ်း ၵမ်းတေလႆႈမိူဝ်းဝႄႉဢဝ်မၢၵ်ႇမွင်ႈထႅင်ႈႁႃႉ။ อันนี้นะคะ คุณป้าให้ นี่คือพริก ส่วนอันนี้คือยอดผัก แล้วก็ถั่วมะเขือนะคะ แล้วก็อันนี้จะเป็นข้าวเหนียว မႃးဝႃႈ။ ဢေႃႈ မႃးၶႃႈ။ ႁႃႉ ဝႆးၵႄႈလႃႇ။ เราก็ได้กลับบ้านอย่างนี้ รู้สึกเกรงใจมากๆ เลย แต่ก็ขอบคุณป้าเขามากๆ นะคะ ตันตันตัน ၵူၼ်းတွၼ်ႈပဵၼ်ၽႂ်။ ၵူၼ်းတွၼ်ႈၼႆႉ ပဵၼ်ၸဝ်ႈႁိူၼ်း။ ၸဝ်ႈႁိူၼ်း။ ၸူမ်းႁႃပႃႈ။ ၶဝ်ႈတူမ်ႈၼႃႇ။ ႁႄႇလူဝ်ႇ ၸူမ်းႁႃ သႃႇထု ႁႂ်ႈပႃႈၶဝ် ၵိၼ်လီၵိၼ်ဝၢၼ် ၵိၼ်လိူင်လူလိူင် ယဝ်ႉၵေႃႈ ႁႂ်ႈမီးငိုၼ်းမီးၶမ်းၼမ်ၼမ်။ ၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ၼမ်ၼမ်ၼႃႇ။ တွၼ်ႈႁဝ်းၼမ်ၼမ်။ တႃႇပေႃးႁွင်ႉၶိုၼ်းဢဝ်မႃးတွၼ်ႈထႅင်ႈ။ ဝႃႈတႄႇမိူဝ်ႈလႂ်ၼေႃႈ တေလႆႈမႃးတွၼ်ႈၶိုၼ်းၼႃႇ။ อีกแล้วนะคะ มีเพิ่มถั่วลิสงนะคะ โอ้ ได้กลับไปเยอะมากเลย ၵႂႃႇလႆႈမႃးၶႃႈ။ ဢေႃႈ။ ตอนนี้ใกล้6 โมงเย็นแล้วนะคะ มาเที่ยวแบบตั้งแต่บ่าย3 โมงเลย မႃးလႄႇတႄႇမိူဝ်ႈ3 မူင်းၶႃႈၼေႃႈ တႄႇမိူဝ်ႈယၢမ်းလဵဝ်ၶႃႈ။ ก่อนกลับนะคะ มาแวะบ้านผองคำก่อนนะคะ ပႃႈယူႇလီယူႇႁႃႉ။ ပႃႈၵႆႉၵႄႈႁႃႉၼေႃႈ။ မိူဝ်းလႄႇႁိူၼ်းသူၺ်ႇလူႇၶဝ်မႃးႁႃႉ။ ဢေႃႈ။ ပေႃးတၼ်းဢၢပ်ႇၼမ်ႉယဝ်ႉဢႃႈ။ ပေႃးပႆႁႃးတႄႉ ၶၢဝ်းၼႆႉတႄႉ ဢမ်ႇလႆႈဢၢပ်ႇၵၼ်ၼႆၼႃႇ။ ႁဵတ်းယဝ်ႉၽၵ်း။ ႁဵတ်းယဝ်ႉၶႃႈ ၵိၼ်ယဝ်ႉ ၶႃႈ။ ႁႃႉ ဢႃႈ ၼေႃႇၵူၺ်ႈ ၶႃႈၼႆႉ ပႃၶူဝ်း ၶႃႈ။ ဢေႃႈ ႁႃၵမ်ၵႆႉဝႆးဝႃႈဝႆးဢႃႈ။ ဢၢပ်ႇၼမ်ႉတီႈႁိူၼ်းႁႃႉ တီႈတႃႉ။ ဢေႃႈ ပေႃးမီးၼမ်ႉမေႃႇၼႃႇၼေႃႈ။ ဢေႃႈ တႄႉ မိူဝ်ႈၸူမ်းမႃး တႃႇပေႃးတေမႃးလႄႇထႅင်ႈ။ ၸူမ်းမႃးၼႃႇ။ ဢေႃႈ မိူဝ်းၶႃႈ ပႃႈၸူမ်းၶႃႈ။ ဢီႈၼွင်ႉ မိူဝ်းၶႃႈ ပႃႈ။ ဢိူဝ်ႈ တေမႃးလႄႇထႅင်ႈ။ ယႃႇႁႂ်ႈၶၢၼ်ႉႁၼ်ၵၼ်လႃႈ။ ဢေႈ လႆႈမၢၵ်ႇမူင်ႈမိူဝ်းထႅင်ႈ ၽွင်ၶမ်းတွၼ်ႈ ၸူမ်းမႃး เราได้มะม่วงกลับไปอีกนะคะ เดี๋ยว ได้เยอะมาก လႆႈၼမ်ပႄႇၸႂ် မၢၵ်ႇမွင်ႈ ထူဝ်ႇ ၽၵ်းပၵ်ႉ ၽၵ်းၼွႆႉ။ လႆႈၶႃႈပႃႈ။ လႆႈဢဝ် ဢမ်ႇပဵၼ်ၼင်ႇ လႆႈၼႆၵေႃႈလႆႈဢဝ် ၵမ်း မႃး ၽႂ်ၽႂ်ၵေႃႈတွၼ်ႈ ၽႂ်ၽႂ်ၵေႃႈတွၼ်ႈ ၵဵင်းၸႂ်ၵၼ် တႄႉတႄႉ ႁဝ်းၵေႃႈမႃးလႄႇၵၼ်ၼေႃႈ။ တၢင်ႇပွၵ်ႈ သိုဝ်ႉတၢင်းၵိၼ်မႃးတွၼ်ႈပႃးၶႃႈ။ ตอนนี้ก็จบไปแล้วนะคะ การกลับมาเยี่ยมที่บ้านอุ้งซีนะคะ ก็ตอนนี้เป็นเวลา 6 โมง เรามาตั้งแต่ บ่าย 3 โมงนะคะ 3 4 5 6 มาตั้ง 4 หรือ 3 ชั่วโมงเต็มๆ ตอนนี้ก็กำลังจะกลับแล้วนะคะ မိူဝ်ႈလဵဝ်ႁဝ်းၶႃႈ တေလႆႈမိူဝ်းႁိူၼ်းၼႆၶႃႈၼေႃႈ။ ႁဝ်းၶႃႈမႃးတႄႇမိူဝ်ႈ 3 မူင်း ယၢမ်းလဵဝ်သမ်ႉပဵၼ် လၢႆမူင်း 6 မူင်း ယၢမ်းလဵဝ်သမ်ႉပဵၼ် 6 မူင်းၼႆၶႃႈ။ ႁဝ်းၶႃႈမႃးလႄႇၶႃႈ တင်း 4 ၸူဝ်ႈမူင်းၼႆၶႃႈ။ ဢေႃႈၶႃႈ ႁဝ်းၶႃႈမႃးၼႂ်းမိူဝ်ႈၵူႈပွၵ်ႈၼႆႉၶႃႈ ယၢမ်ႈမႃးသွၼ်ၵႃႈတီႈၼႆႈႁႄ မိူဝ်ႈလဵဝ်ၵေႃႈ မႃးလႄႇၵူၺ်းၼင်ႇၵၼ်ၶႃႈ။ ဢမ်ႇၼၼ်ၵေႃႈ မႃးၸႂ်ႉပီႈၼွင်ႉတီႈၼႆႈၶႃႈၼေႃႈ။ ၵမ်းၼႆႉ မႃးၸႂ်ႉပီႈၼွင်ႉတီႈၼႆႈၼႆႉ မီးလွင်ႈႁပ်ႉတွၼ်ႈ မိူၼ်ၸိူင်ႉၼင်ႇဝႃႈ တွၼ်ႈမိူဝ်း ၽၵ်းယိူဝ်ႈၼၢင်းၶဵဝ် ဢမ်ႇၼၼ်ၵေႃႈ မၢၵ်ႇမႆႉမၢၵ်ႇတွၵ်ႇ ၸိူဝ်းၼႆႉၶႃႈၼေႃႈ။ ၵေႃႈယိၼ်းၸူမ်း ပႃႈႁဝ်းၶဝ် တီႈဝၢၼ်ႈဢူင်းသီး ယႂ်ႇယႂ်ႇၼမ်ၼမ်ၶႃႈ။ ก็อยากจะขอบคุณคุณป้าที่นี่นะคะ เพราะว่าให้ผักผลไม้กลับไปเยอะแยะเลยนะคะ เกรงก็เกรงใจ ดีใจก็ดีใจ ก็ขอจบคลิปเพียงเท่านี้ก่อนนะคะ เจอกันใหม่ในคลิปวิดีโอหน้าค่ะ ဢေႃႈၶႃႈ ၸင်ႇၵွႆႈထူပ်းၵၼ်မႂ်ႇ ၼႂ်းဝီႇတီႇဢူဝ်ႇၼႃႈၶႃႈ။ ၸူမ်းယႂ်ႇယႂ်ႇၼမ်ၼမ်ၶႃႈ။ မႂ်ႇသုင်ၶႃႈ။ สวัสดีค่ะ မိူဝ်းယဝ်ႉ။